မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ၼႆႉ ပဵၼ်ႁၢဝ်ႈႁႅင်းဝႆႉ မၢၵ်ႇမႃးတူၵ်းတၢင်းၾင်ႇမိူင်းထႆးပႃးၼႆၶႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢိင်ၼိူဝ် ၾႆးမႆႈႁၢဝ်ႈႁႅင်းသေၵေႃႈ တိုၵ်ႉၶိူဝ်းႁိူၼ်းယေးၵူၼ်းမိူင်းၼႆႉ ပဵၼ်ႁဵင်ၼႆၼေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ယႃႈမိူဝ်ႇၼူ ၼႂ်းတၢင်းၵိၼ်လုၵ်ႈဢွၼ်ႇလႅင်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တေလႆႈဝႃႈ သၢႆငၢႆငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆႉ မႃးႁႅင်းဝႆႉၶႃႈ။ ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပွႆႇမၢၵ်ႇသေၵေႃႈ မႃးတူၵ်းၾၢႆႇတၢင်းမိူင်းထႆးပႃးၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်းၼႆႉၶႃႈ ဢၼ်ပဵၼ်ၽူႈၵွၼ်းၸႄႈဝဵင်းသူပ်ႇမဵူၺ်း လႆႈလူင်းပိုၼ်ႉတီႈ တီႈဝၢၼ်ႈမႄႈသၢမ်လႅပ်ႉ ဢိူင်ႇမႄႈသၢမ်လႅပ်ႉ ၸႄႈဝဵင်းသူပ်ႇမဵူၺ်း ၸႄႈတွၼ်ႈမႄႈႁွင်ႈသွၼ် ပိူဝ်ႈတႃႇတိတ်းတၢမ်းသၢႆငၢႆငဝ်းလၢႆး ဝၢႆးလင်သေ မိူဝ်ႈၶိင်ႇၶၢဝ်းယၢမ်းၵၢင်ဝၼ်း မွၵ်ႈ 10 မူင်းပၢႆ 45 မိၼိတ်ႉၼၼ်ႉ ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈၶဝ် လႆႈပွႆႇမၢၵ်ႇတီႈႁိမ်းႁွမ်း ဢူႇမီးထႃႉ ၾၢႆႇတၢင်းမိူင်းႁူမ်ႈတုမ် ႁိမ်းၸမ်ၵၼ်တင်းဝၢၼ်ႈမႄႈသၢမ်လႅပ်ႉ ၾၢႆႇတၢင်းမိူင်းထႆးၼႆဢေႃႈ။ ၵူၼ်းဝၢၼ်ႈၶဝ် ဢွၼ်ၵၼ်ၼပ်ႉတူၺ်းသဵင်မၢၵ်ႇၼႆႉၶႃႈၼေႃႈ မီးယူႇမွၵ်ႈ ၸဵတ်းထိုင်ၵဝ်ႈလုၵ်ႈၸိူဝ်းၼႆႉၶႃႈ။ လႄႈမီးမၢၵ်ႇလူင်ၼိုင်ႈလုၵ်ႈၶႃႈၼေႃႈ တူၵ်းမႃးသႂ်ႇတၢင်းၾင်ႇမိူင်းထႆး ထိုင်တီႈပဵၼ်လုၵ်းလုမ်ၵႂၢင်ႈလူင်ၵႂႃႇ တီႈႁိမ်းႁွမ်းၾင်ႇသၢႆး မႄႈၼမ်ႉၶူင်း တီႈဝၢၼ်ႈမႄႈဝႅၼ် ဝၢၼ်ႈမႄႈဝႅၼ်ၶႃႈၼေႃႈ ဢိူင်ႇမႄႈယူမ်း ၸႄႈဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ်ၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇမီးႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လႄႈတင်းၵူၼ်းဝၢၼ်ႈၵူၼ်းမိူင်း ၾင်ႇတၢင်းမိူင်းထႆး လႆႈႁပ်ႉလွင်ႈၽွၼ်းတုမ်ႉယွၼ်ႈ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၵွၼ်းၸႄႈဝဵင်းသူပ်ႇမဵူၺ်းၼႆႉၵေႃႈ လႆႈသင်ႇၵၢၼ်ႁႂ်ႈၽူႈယႂ်ႇၵူၼ်းလူင်ဝၢၼ်ႈ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဝၢၼ်ႈလႂ်ဝၢၼ်ႈၼၼ်ႉၶႃႈ ႁႂ်ႈလႆႈဢွၼ်ၵၼ် ပၢႆႈၽေးၵႂႃႇယူႇဝႆႉတီႈလွတ်ႈၽေးၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမီးလွင်ႈၶပ်းၶိုင်ပၼ် လွင်ႈဢႃႇႁႃႇရတၢင်းၵိၼ် ၼမ်ႉဝႃႇ တီႈယူႇတၼ်းသဝ်း ၸူဝ်ႈၶႅပ်ႉၸူဝ်ႈၶၢဝ်း တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ယင်းမီးၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇဝႆႉတၢင်းပွတ်းတွၼ်ႈၸိူဝ်းၼၼ်ႉႁေၵေႃႈ ဢွၼ်ၵၼ်သွၼ်ႈတူဝ်ယူႇဝႆႉတီႈလုၵ်းလုမ်ပၢႆႈၽေးၶႃႈၼေႃႈ လုၵ်းလုမ်တီႈဢၼ်ပိူၼ်ႈပၢႆႈၶဝ်ႈၵႂႃႇယူႇၼႆႉ ပိူဝ်ႈတႃႇသွၼ်ႈၽေးဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ပၢႆႈၵႂႃႇယူႇၸွမ်း ၼႂ်းႁူၺ်ႈဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်း တီႈၼႂ်းမိူင်းထႆးၼႆႉၵေႃႈ လႆႈၶဵင်ႈၶႅင်ဢဝ်ႁူမ်ႇလူမ်ႈပိုၼ်ႉတီႈ ပိူဝ်ႈတႃႇၸွႆႈထႅမ်လႄႈ ၵႅတ်ႇၵင်ႈလွင်ႈႁူမ်ႇလူမ်ႈပၼ် ၵူၼ်းဝၢၼ်ႈၵူၼ်းမိူင်း သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆဢေႃႈ။ တေလႆႈဝႃႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆႉၵေႃႈ ဢမ်ႇပေႃးလီၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်း တီႈႁဝ်းၶႃႈထွမ်ႇၵႂႃႇၼၼ်ႉ ပဵၼ်တၢင်းၾၢႆႇမႄႈသွတ်ႇ မျႃႉဝတီႇၶႃႈၼႃႇ။ ၵမ်းၼႆႉသမ်ႉပဵၼ်တၢင်းၾၢႆႇမႄႈႁွင်ႈသွၼ် ယဝ်ႉၵေႃႈ တၢင်းၾၢႆႇမိူင်းႁူမ်ႈတုမ်ၵေႃႈ ပဵၼ်ၼႂ်းၸႄႈမိူင်းယၢင်းလႅင် ႁဵတ်းၸိူင်ႉၼႆၶႃႈၼႆႉ။ ဢေႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းလွင်ႈၶိုပ်ႈၼႃႈၶႃႈၼေႃႈ။ ဢလူဝ်ႇဝႆႉၽေးၾႆးလူင် မႆႈတႄႉမႆႈဝႃႈၶႃႈၼႃႇ။ ႁိူၼ်းယေးၼႆႉ ပႃးၵႂႃႇပဵၼ်ႁဵင်။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁၢဝ်ႈႁႅင်း မႆႈပႃးၵႂႃႇႁိူၼ်းယေးၵူၼ်းမိူင်းၼႆႉ မွၵ်ႈ 1000 လင် ထိုင်တီႈ တိူဝ်ႉၶိုၵ်ႉလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းမိူင်းတႄႉတႄႉဝႃႈဝႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝၢၼ်ႈၵၢင်ၼမ်ႉ ၼိူဝ်ၵုၼ် ပေႃးၼႄးဝ်း မိူင်းမႃးလေးသျႃးၼႆႉၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းၶၢဝ်းယၢမ်း ၵၢင်ၼႂ်ၸဝ်ႉၸဝ်ႉၶႃႈၼေႃႈ 1 မူင်းပၢႆ 32 မိၼိတ်ႉ ဝၼ်းထီႉ 19 တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ ၾႆးၼႆႉလုၵ်ႉလၢမ်းမႆႈၵႂႃႇၼင်ႇဝႆးဝႆးၼႆႉၶႃႈၼေႃႈ မႆႈပႃးၵႂႃႇႁိူၼ်းယေးၵူၼ်းမိူင်းၼႆႉ 1000 လင် ယဝ်ႉၵေႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၼႆႉ သမ်ႉမီးယူႇ 9000 ၵေႃႉ လႆႈၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈၵၼ်ၶႄမွတ်ႇၾႆးၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ႁိူၼ်းယေးၼႆႉသမ်ႉ မၼ်းတိတ်းၸပ်းၵၼ်ႁႅင်းၼႃႇဢႃႇလႃႇလႄႈ ၾႆးၼႆႉၵေႃႈ လုၵ်ႉလၢမ်းမႆႈၵႂႃႇၼင်ႇဝႆးၽႆးၼႆႉၶႃႈၼေႃႈ။ ဝႆးတႄႉဝႆးဝႃႈၸိူင်ႉၼႆၼႃႇ။ ၾၢႆႇၼိုင်ႈ လူမ်းၵေႃႈသမ်ႉႁႅင်း ႁိူၼ်းၼႆႉသမ်ႉ မၼ်းတိတ်းၸပ်းၵၼ်ၼႆႉၼႃႇ။ ၾၢႆႇၼိုင်ႈၵေႃႈ သမ်ႉပဵၼ်ၶၢဝ်းႁွၼ်ႉၶၢဝ်းမႆႈဝႃႈသင်ဝႃႈ ႁဵတ်းၸိူင်ႉၼႆပႃးႁေၼႆႉၶႃႈၼေႃႈ။ ၵေႃႈႁဵတ်းႁႂ်ႈၾႆးၼႆႉတႄႉ လုၵ်ႉမႆႈၵႂႃႇၼင်ႇဝႆးဝႆးၽႆးၽႆးၼၼ်ႉယဝ်ႉ ထိုင်တီႈလၢမ်းမႆႈပဵၼ်ႁဵင်လင်ၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ တွၼ်ႈတႃႇၵူၼ်းတီႈဢၼ်လူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းမၢတ်ႇဝႃႈသင်ဝႃႈၸိူင်ႉၼႆတႄႉၵေႃႈ ဢမ်ႇမီးၼႆၶႃႈဢေႃႈ။ ၵူၺ်းၼႃႇဝႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢၼ်ႁူဝ်ႁဵင်ၵေႃႉမၼ်းၼႆႉ လႆႈဢွၼ်ၵၼ်ပၢႆႈၽေးသေၵေႃႈ ယဵၼ်းပဵၼ်ၵူၼ်းႁၢမ်းႁိူၼ်းႁၢမ်းယေးၵႂႃႇၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၾႆးမႆႈၼႂ်းပွၵ်ႈၵမ်းၼႆႉတႄႉၵေႃႈ ဢမ်ႇပႆႇႁူႉတႅတ်ႈတႅတ်ႈလႅင်းလႅင်းၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေသိုပ်ႇၸွမ်းႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်း သိုပ်ႇၵႂႃႇၼႆဢေႃႈ။ လႆႈႁူႉဝႃႈ မူႇဝၢၼ်ႈၵၢင်ၼမ်ႉတီႈၼႆႈၼႆႉၶႃႈၼႃႇ ပဵၼ်ပိုၼ်ႉတီႈဢၼ်ၵူၼ်းယူႇသၢင်ႈသဝ်းၼမ်တႄႉတႄႉၶႃႈ။ ၸိူဝ်းၶဝ်ၼႆႉၵေႃႈ ႁဵတ်းႁိူၼ်းႁဵတ်းယေး ယဝ်ႉၵေႃႈ ယူႇၼိူဝ်ၼမ်ႉပၢင်ႇလၢႆႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ယဝ်ႉၵေႃႈ လႆႈႁူႉဝႃႈ ၸႄႈမိူင်းတီႈၼႆႈၼႆႉ ပိုၼ်ႉတီႈတီႈၼႆႈၼႆႉ ပဵၼ်ပိုၼ်ႉတီႈဢၼ်ၵွတ်ႇၽၢၼ်တီႈသုတ်းတီႈၼိုင်ႈ ၼႂ်းမိူင်းမႃးလေးသျႃးၵေႃႈဝႃႈလႆႈၶႃႈ။ ႁိူၼ်းယေးၵမ်ႈပႃႈၼမ်ၵေႃႈ သၢင်ႈတိတ်းၸပ်းၵၼ်လူင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉဝႃႈ ဢဝ်မႆႉ ဢဝ်လဵၵ်း ဢဝ်ႁၢင်ႈ ႁဵတ်းၸိူင်ႉၼႆ မႃးသၢင်ႈဝႆႉ မၼ်းၵေႃႈၸပ်းၾႆးလႆႈငၢႆႈၼႃႇ ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈၵမ်ႈပႃႈၼမ်တႄႉၵေႃႈ ပဵၼ်ၵူၼ်းတီႈလၢႆးလႆႈဢေႇၶႃႈ၊ ပဵၼ်ၵူၼ်းပိုၼ်ႉမိူင်း ၵူၼ်းဢၼ်ယူႇၼႂ်းပိုၼ်ႉတီႈလႄႈ မၢင်ၸိူဝ်းၵေႃႈ ဝွတ်ႈဝႆႉမီးဢမ်ႇၵုမ်ႇထူၼ်ႈပဵင်း မၢင်ၸိူဝ်းၵေႃႈ ဝွတ်ႈဝႆႉဢမ်ႇတဵမ်ထူၼ်ႈ ဢမ်ႇပဵၼ်တၢင်းၵၢၼ် ႁဵတ်းၼႆၵေႃႈမီးၼႆၶႃႈဝႃႈၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ဢေႃႈ ဢၵျွင်းဝႃႈမၼ်းပဵၼ်ၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈထွမ်ႇလႆႈႁၼ်မႅၼ်ႈယဝ်ႉၵေႃႈ ပဵၼ်ဢၼ်တူၵ်းၸႂ်မိူၼ်ၵၼ်ၶႃႈၼေႃႈ။ ထူပ်းႁၼ်ယႃႈမိူဝ်ႇၼူ ၼႂ်းတၢင်းၵိၼ်လုၵ်ႈဢွၼ်ႇ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇႁိပ်ႉ တီႈၼႂ်းၵျႃႇမၼီႇၶႃႈ ပိူၼ်ႈၽႃႇႁွင်ႉၶိုၼ်း ၵူၼ်ႇၵႃႉတၢင်းၶၢႆ တီႈသုပ်ႉပိူဝ်ႇမႃႇၵႅတ်ႉ သပႃး ၼႂ်းဢေႃးသတြေးလီးယႃး မိူဝ်ႈဝၼ်းသုၵ်းတီႈပူၼ်ႉမႃး ယွၼ်ႉၵွပ်ႈပိူဝ်ႈဝႃႈ တၢင်းၵိၼ်လုၵ်ႈဢွၼ်ႇ ဢၼ်ပဵၼ်ႁူဝ်ပိုၵ်ႉလႅင် လေႃးဝႆႉတင်းမၼ်းဢႃႇလူးၼၼ်ႉၶႃႈ မၼ်းမီးသၢၼ်ၵွင်ႉ တီႈဢၼ်ၸၢင်ႈပဵၼ်ၽေးၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈယိုတ်းဢဝ်ဢႅပ်ႇတၢင်းၵိၼ်လုၵ်ႈဢွၼ်ႇလႅင်ၼၼ်ႉ တီႈၼႂ်းဢေႃးသတြေးလီးယႃး ႁူမ်ႈပႃးထိုင်တီႈမိူင်းၶျႅၵ်ႉလႄႈ သလူဝ်ႇဝႃးၵီးယႃး လႄႈၸိူဝ်းၼႆႉၶႃႈ။ ၵူတ်ႇထတ်းထူပ်းႁၼ်ဝႃႈ တၢင်းၵိၼ်ၼႂ်းဢႅပ်ႇၼၼ်ႉၶႃႈ မၼ်းမီးဝႆႉပႃးယႃႈမိူဝ်ႇၼူၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းႁႂ်ႈၵူၼ်းတီႈဢၼ်သိုဝ်ႉၵႂႃႇၼၼ်ႉ ယႃႇပေၵိၼ်တၢင်းၵိၼ်ဢၼ်ၼႆႉ ယဝ်ႉၵေႃႈ ဢဝ်ၵႂႃႇပၼ်ၶိုၼ်းတီႈသႅင်ႇလၢၼ်ႉ ဢၼ်ၸဝ်ႈၵဝ်ႇသိုဝ်ႉမႃးၼၼ်ႉ ၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်သမ်ႉဝႃႈ မၼ်းဢမ်ႇၸႂ်ႈၼႂ်းပိုၼ်ႉတီႈဝၢၼ်ႈမိူင်းႁဝ်းဝႃႈၼႆသေတႃႉ ၵူၺ်းၵႃႈဝႃႈ ႁူႉဝႆႉၾၢင်ႉဝႆႉၼႆႉၵေႃႈ လီမိူၼ်ၵၼ်ၼႆၶႃႈၼေႃႈ။ ဢမ်ႇၶႂ်ႈဝူၼ်ႉၼေႃႈ ပီႈၼွင်ႉႁဝ်းၶႃႈ သင်ၸိူင်ႉဝႃႈ လုၵ်ႈဢွၼ်ႇၵိၼ်ၺႃးၵႂႃႇၼႆ တေပဵၼ်ႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတီႈလီၾၢင်ႉတႄႉၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။